ၵႂႃႇၼႃႇ လူင်းမႃးလင် ဢဝ်ၼမ်ၼမ်မႃး မီးၶိုၼ်းၼၢင်းပုၼ်ႉၼႃႇ။ Watch out! ၸိုင်ႈၵွင်ႈယႂ်ႇၼႃႇ ဢဝ်လူင်းမႃးပဵၼ် ၼႆႉလႄႈ ၼွၵ်ႈၸိူင်ႉၼႆ။ မႃး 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 ၵႃႈၼႆႉတႄႉၶႃႈ။ ဢၢပ်ႈမႃး မႃးလႄႈ ၼႃႇ ၵူၺ်းသမ်ႉ ယႃႇ ယိင်းၸဵပ်းၼႃႇ မၼ်းမႃးႁူဝ်မီးယဝ်ႉမႃး။ မႃး မႃးၶိုၼ်း မႃးၶိုၼ်း။ တၢင်ႇၼႆႉ။ ၶႃႈ မႂ်ႇသုင်ၼႃႈသဵင်ၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈလႆႈမႃးဢပ်ႉဢဵၵ်ႉသုတ်ႉၶႃႈ ဝႃႈၸၢင်ႈတေထိုင်လွၵ်းသီႇလႆႈၶႃႈၼေႃႈ။ ၼႃႈၶႃႈ သႂ်ႇမႃးတီႈ 1804 ၶႃႈၼေႃႈ၊ 1804။ မိူဝ်ႈၼၼ်ႉၵေႃႈ ယၢမ်ႈမီးယူႇသီႇဝႆႉၶႃႈၼေႃႈ၊ ယၢမ်ႈမီးယူႇသီႇဝႆႉသေ ၵမ်းၼႆႉ ၶိုၼ်းမႃးသႂ်ႇလႆႈ 1320 ၵေႃႈမီး 1804 ၶႃႈၼေႃႈ။ ယဝ်ႉၵေႃႈ တီႈဢဵၵ်ႉသုတ်ႉၶႃႈၼႆႉ မၼ်းမီးယူႇတီႈ 254 တႅၼ်းၶႃႈ မီးဝႆႉ 1804 ၼႆႉ ၸင်ႇမၼ်းတေပေႃးၼႆၼေႃႈ။ မၼ်းၼႆႉ ၶႃႈမႃးဝတ်းမိူၼ်ၵၼ်ၶႃႈၼေႃႈ၊ မႃးဢပ်ႉၶႃႈ။ ၼႃႈၶႃႈ မႃးဢပ်ႉတူၺ်းၶႃႈၼေႃႈ။ ဢူဝ်ႇၶေႇ ၵမ်းဢွၼ်တၢင်းသုတ်းၶႃႈၼေႃႈ ႁဝ်းၶႃႈမႃးယုပ်ႈတီႈ 10 ပုင်း 600 ၶႃႈၼေႃႈ၊ 6 12 ၵႂႃႇ 1200 ၶႃႈၼေႃႈ။ 20 ပုင်းၼႆႉ ၸင်ႇဝႃႈ ၸင်ႇၶႃႈတေလႆႈၵႂႃႇ ဢဵၵ်ႉသုတ်ႉ ထႅင်ႈၽိုၼ်ၼႆၶႃႈၼေႃႈ။ ဢူဝ်ႇၶေႇ let's go မႃးၸွမ်းၵၼ်ၶႃႈၼေႃႈ။ ယႃႇပေလိုမ်း တဵၵ်းလၢႆႉ တဵၵ်းသျႄး လႄႈ တဵၵ်းသပ်ႉသၶရၢႆႉပၼ် ၶွင်ယူႇထုပ်ႉ လႄႈ ၾဵတ်ႉပုၵ်ႉ တိၵ်ႉတွၵ်ႉ ၶႃႈၼေႃႈ။ ၵွၼ်ႇၶႃႈတေမႃးဢပ်ႉၼႆႉ ၶႃႈတေ ယၢင်ႇၶႃႈၼေႃႈ ၶႃႈတေမႃးၵဵပ်းမၢတ်ႇထရီႇၼႆႉၶႃႈၼေႃႈ။ လႆႈၵႂႃႇမၢတ်ႇထရီႇသွင်လႅမ်ႈၶႃႈၼေႃႈ။ ၶႃႈမီးဝႆႉႁူၵ်းလႅမ်ႈၶႃႈၼေႃႈ။ မီးၵႂႃႇပႅတ်ႇလႅမ်ႈၶႃႈၼေႃႈ။ မီးၵႂႃႇပႅတ်ႇလႅမ်ႈၼႆႉ သမ်ႉမႃးၶႃႈၵမ်ႇလီၵၼ်ၼႆၵေႃႈ ၶႃႈၼႆႉ ဢႅမ်ႇၽူဝ်းၶႃႈၼေႃႈ။ လႄႇဝႄႇ 6 ၵေႃႈ ၶႃႈတေဢပ်ႉၵႂႃႇႁႂ်ႈပဵၼ်လႄႇဝႄႇ 7 ၸွမ်းသိုဝ်ႈၶႃႈၼေႃႈ။ သိုဝ်ႈၵေႃႈ ၶႃႈတေဢပ်ႉပဵၼ်သိုဝ်ႈၸွၵ်ႉၵႃႇဝႆႉၶႃႈၼေႃႈ။ ၼႃႈၶႃႈ ၼႆႉၵေႃႈ ၶႃႈလူႁၢင်ႈ လဝ်ႈသီၼမ်ႉငိုၼ်းမၼ်းထႅင်ႈဢၼ်ၶႃႈၼေႃႈ။ ယဝ်ႉၵေႃႈ လဝ်ႈဢၼ်ၼၼ်ႉထႅင်ႈ 100 ပၢႆၶႃႈၼေႃႈ။ ထႅင်ႈ 126 ၶႃႈၼေႃႈ။ 230 ၶႃႈ ၶႃႈ 226 ၶႃႈၼေႃႈ။ ၶႃႈလူဝ်ႇ ဢူဝ်ႇၶေႇ ပေႃးၶႃႈလႆႈ ဢဵၵ်ႉသုတ်ႉ ႁႂ်ႈၶိုၼ်းၵေႃႈ ၼႆႉတႄႉ ၼႄႈၼွၼ်းၶႃႈၼေႃႈ။ ၶႃႈတေလႆႈၵႂႃႇတီႈၶႃႈၼေႃႈ။ ဢူဝ်ႇၶေႇ let's go မႃးႁူမ်ႈၼိုင်ႈဝၼ်းတီႈ 10 ပုင်းၶႃႈၼေႃႈ။ မၼ်းၼမ်ၶႃႈၼေႃႈ။ ႁဝ်းၶႃႈတူၺ်း ၼေႃႈ သုတ်းၶႃႈ မႃးတူၺ်းတီႈၼႆႈ ဝႃႈၸင်ႇႁဝ်းၶႃႈတေသိုဝ်ႉလႆႈ ၵတ်ႉယွမ်းယူႇသီႇမၼ်းထႅင်ႈႁႃႉၼႆၶႃႈၼေႃႈ။ ၵတ်ႉယွမ်းယူႇသီႇမၼ်းတႄႉ သိုဝ်ႉလႆႈၶႃႈၼေႃႈ။ ဢမ်ႇသိုဝ်ႉၵေႃႈ တွင်ႈတေလႆႈၸူၵ်းတီႈ 600 ၵၼ်ၵမ်းၼႆႉၶႃႈၼေႃႈ။ ဢူဝ်ႇၶေႇ let's go 600 ၵေႃႈ 600 ၶႃႈၼေႃႈ။ ၵၢမ်ႇၼႆႉ ၵၢမ်ႇလီၼႆႉၼႃႇ။ ဢဵၵ်ႉမၼ်းဢွၵ်ႇတူၺ်းယႂ်ႇၵၼ်ၶႃႈၼႃႇ။ ဢူဝ်ႈ ဢဵၵ်ႉဢွၵ်ႇတူၺ်းယႂ်ႇၵၼ် ၵၢမ်ႇလီမီးၶႃႈၼႃႇ။ ဢူဝ်ႈ လႆႈၵႂႃႇၼေႃႈ။ ဝႃႈၸိူင်ႉၵေႃႈ လႆႈလဝ်ႈၶမ်းမၼ်း ဢဝ်လႆႈလဝ်ႈၼမ်ႉငိုၼ်းမၼ်းၶႃႈၼႃႇ။ လဝ်ႈၼမ်ႉငိုၼ်းၼၼ်ႉတႄႉ ဢမ်ႇထိုင်တီႈလူဝ်ႇလႆႈလႅၵ်ႈၶႃႈၼႃႇ။ ၸိူင်ႉၼႆၶႃႈၼႃႇ ဢၼ်ၶႃႈလူဝ်ႇၼႆႉ လဝ်ႈၼမ်ႉငိုၼ်းမၼ်း ဢမ်ႇထိုင်တီႈလူဝ်ႇလႆႈလႅၵ်ႈၵေႃႈ လႆႈၵႂႃႇဢၼ်ၼိုင်ႈႁူၺ်ႇၶႃႈၼေႃႈ။ ၵႃႈထႅင်ႈယူႇ 26 ၼႆၶႃႈၼေႃႈ။ ၵႃႈထႅင်ႈယူႇ 26 ၵမ်းၼႆၶႃႈၼေႃႈ၊ 26 မၢတ်ႈၶႃႈၼေႃႈ၊ ၵႃႈၼႆႉၶႃႈၼေႃႈ။ 274 ၵေႃႈ 300 ၼႆၵေႃႈ ထႅင်ႈ 26 ၶႃႈၼေႃႈ။ ထႅင်ႈ 26 ဢူဝ်ႇၶေႇ ဢဝ်တင်းၵမ်းၶႃႈ let's go။ ပေႃးသင်ဝႃႈ မႃးၶူးတူဝ်ၼႆႉ တေၶႅၼ်းၵိၼ်ၶႃႈၼႃႇ။ လႄႈ မႃးထီႇပွတ်းလႅမ်ႈၶႃႈၼေႃႈ။ ဢူဝ်ႇၶေႇ ၶဝ်ႈ 15 ပုင်းၶႃႈၼႃႇ ၵူႈၵေႃႉၼႃႇ။ ထႅင်ႈ 10 ပုင်းၼႆႉ လႆႈလီလီၶႃႈၼႃႇ ထႅင်ႈ 10 ပုင်း။ ဢူဝ်ႇၶေႇ let's go။ လႆႈ ၼၼ်ႉၼႃႇၼႆႉၼႃႇ လႆႈၵၼ်လဵဝ်။ ၵမ်းၼႆႉ ၶိုၼ်ႈၶႅမ်ႉ ၶိုၼ်ႈၶႅမ်ႉ ၶိုၼ်ႈၶိုၼ်ႈ။ ဢေႃႈ မႃးပၼ်ပိၵ်ႇ ဢူဝ်ႈ မူၵ်ႉ 400 ပိၵ်ႇၼႃႇ ဢၼ်လဵဝ်ၵူၺ်းၶႃႈၼႃႇ မူၵ်ႉ 400 ၼႃႇ ပႆႇၸႂ်ႈၶူးဢၼ်ၸိူဝ်းၼၼ်ႉၶႃႈၼႃႇ။ မႃးလူႉၵုတ်ႉ မႃးလူႉၵုတ်ႉ ၶိုၵ်ႉၸွမ်း ႁဵတ်းၼႆဝႆႉၶႃႈၼႃႇ။ ဢူဝ်ႈ ၶိုၵ်ႉပေႉၸႂ် မူၵ်ႉပိၵ်ႇဢၼ်ၼၼ်ႉ ဢၼ်လဵဝ်ၶႃႈၼႃႇ မူၵ်ႉ 400 ဝႃႈပဵၼ်ၶူးၸိူဝ်းၼၼ်ႉ တေပဵၼ်ၵၢင်ႈၵၼ်ၼႃႇ။ 400 ၼႆႉၵေႃႈ ၶႃႈပေႃးၸႂ်ႉၵႂႃႇၼႆႉၼႃႇ ၼႃႇၶႃႈ။ 400 ၼႆႉၶႃႈၼႃႇ ၶႃႈပေႃးၸႂ်ႉၵႂႃႇမူတ်းယဝ်ႉၶႃႈၼႃႇ။ ဢဵၵ်ႉသုတ်ႉပႆႇမႃးထႅင်ႈၽိုၼ်ၼိုင်ႈၶႃႈၼႃႇ ဢၢႆႈမိူဝ်ႈ ၵေႃႈလႆႈပိၵ်ႇၼၼ်ႉၵေႃႈ မူၵ်ႉမၼ်းၵေႃႈ 400 မႃး ၼႂ်းဢဵၵ်ႉသုတ်ႉၼၼ်ႉမႃးၵေႃႈ ပေႃးၸႂ်ႉၵႂႃႇလႄႈၼႃႇ ဢဝ်ပိၵ်ႇၼၼ်ႉႁဵတ်းၵႂႃႇၵူၺ်း။ ဢူဝ်ႈ။ ဢူဝ်းႁူဝ်း မီး 492 492 ၵႃႈၼႆႉ သမ်ႉတေမီးယူႇ ဢၼ်လၢဝ်ၼၼ်ႉတႄႉ ၸိုဝ်ႈၵႃႈၶႃႈၼႃႇ ႁူၵ်းဢၼ် လႄႈ ၸဵတ်းဢၼ် ဢၼ်ၸွမ်းၶၢဝ်းယၢမ်းယဝ်ႉၶႃႈ မီးဢၼ်ၸွမ်းၶၢဝ်းယၢမ်းဝႆႉၶႃႈၼႃႇ။ ၵမ်းၶႃႈ ႁဝ်းမႃးတူၺ်း ႁဝ်းမႃးၸႅတ်ႈတူၺ်းလီ ၵႃႈၼၼ်ႉၼႃႇ ၵႃႈၼၼ်ႉၶႃႈၼႃႇ။ 210 212 ၶႃႈၼေႃႈ မီး 212 ၶႃႈၼေႃႈ။ 320 ၶႃႈၼႃႇ ႁႂ်ႈလူဝ်ႇၼၼ်ႉၼႃႇ ၵမ်းၶႃႈၼႃႇ။ တႄႉၶႃႈ ႁႂ်ႈလူဝ်ႇတီႈ 300 ဢဝ် 230 ၶႃႈၼေႃႈ မီးပႅတ်ႇ 213 ၶႃႈၼေႃႈ ဢဝ် 212 118 ၼႃႇ လူဝ်ႇထႅင်ႈ 118 ၶႃႈၼေႃႈ 118 ပေႃးၼၼ်ၵေႃႈ ႁဝ်းၶႃႈမႃးသိုဝ်ႉဢဝ်ၵၼ်ၼႆၶႃႈၼေႃႈ 118 သိုဝ်ႉဢဝ်ႁႂ်ႈမႅၼ်ႈၸွမ်းၶၢဝ်းယၢမ်းၼၼ်ႉ တဵမ်ပေႃးၵႃႈၶႃႈၼေႃႈ 118 ၶႃႈၼေႃႈ။ ဢမ်ႇပႆႇပေႃးၶႃႈၼႃႇ ၵူၼ်းၼႃႇ 118 ၼႃႇ။ လူဝ်ႇပဵၼ် 800 ပၢႆၶႃႈၼႃႇ မီး 400 ပၢႆ။ ပေႃးၼၼ်ၵေႃႈ ႁဝ်းၶႃႈမႃးဢဝ် ဢဵတ်းသုတ်းၼႃႇၶႃႈ ၶၢမ်ႇၶၢႆ ဢဵတ်းသုတ်းၼႃႇၶႃႈ တေဢဝ်ၸႂ်ႉ ဢဝ်ၸႂ်ႉၼႆၶႃႈၼႃႇ။ 1000 1000 မၢတ်ႈ။ ဢူဝ်ႇၶေႇ ဢဵတ်းသုတ်းၼႆႉ ၶၢမ်ႇထိုင်တီႈလႆႈၶၢႆၵႂႃႇၶႃႈၼႃႇ ၶၢမ်ႇၶၢႆပၼ်ပိူၼ်ႈၼေႃႈ ၵေႃႈယဝ်ႉ။ ပေႃးၼၼ်ၵေႃႈ ႁဝ်းၶႃႈမႃးဢဝ် 118 ၼၼ်ႉၵမ်းလဵဝ်။ ပေႃးဢၼ်လိူဝ်မၼ်းၸိူင်ႉၼၼ်ၼႆၵေႃႈ ႁဝ်းၶႃႈသိုဝ်ႉဝႆႉတၢင်ႇဢၼ်လႆႈၶႃႈၼႃႇ။ ဢူဝ်ႇၶေႇ 118 သိုဝ်ႉၵႂႃႇ။ ဢူဝ်ႇၶေႇ ၶႃႈထႅင်ႈ 600 ပၢႆၶႃႈၼႃႇ ၵွႆၶႃႈၼႃႇ ၶႃႈထႅင်ႈ 600 ပၢႆၵမ်းလဵဝ်ၼႆၶႃႈၼႃႇ။ ဢူဝ်ႇၶေႇ ၵမ်းၼႆႉၵေႃႈ ဢဵတ်းသုတ်းႁဝ်းၵေႃႈ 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 လဝ်ႈသီႇ ၵရိင်း ၵႃႈၼၼ်ႉၼႆႉၵေႃႈ ပဵၼ်လႆႈၼႆႉ ဢၼ်ၼၼ်ႉတႄႉ လဝ်ႈသီႇၶႃႈၼေႃႈ။ ၼၼ်ႉလႄႈ ၼၼ်ႉလႄႈ လဝ်ႈသၢမ်ၼႆႉ တိုၵ်ႉမႃးႁူဝ်ၶႃႈၼႃႇ လဝ်ႈသီႇတႄႉ one two three တူၺ်းတူၺ်း ဢူဝ်ႇၶေႇ one two three let's go level 4 exit level 4 nice ဢူဝ်ႇၶေႇ ဢဝ်မႃးတၢင်ႇဝႆႉၵၼ်ၼႆႉ လဵဝ်ၶႃႈၼႃႇ။ ၵႃႈၼႆႉ တေတၢင်ႇလႆႈၶႃႈဝႃႈၼႃႇ။ ဢူဝ်ႇၶေႇ ထၢႆႇဝႆႉႁဵတ်းတီႈမႄႈတွင်း ၵႃႈၼႆႉ ႁဵတ်းလႆႈၶႃႈဝႃႈၼေႃႈ။ ဢူဝ်ႇၶေႇ သၵႅၼ်ႇသျွတ်ႉလႆႈပႃးၶႃႈၼေႃႈ။ 98 မၢတ်ႈ။ ဢူဝ်ႇၶေႇ ၵမ်းၼႆႉ ဢဵတ်းသုတ်းႁဝ်းၵေႃႈ လဝ်ႈသီႇၵႂႃႇၶႃႈၼေႃႈ၊ ဢဵတ်းသုတ်းၵေႃႈ လဝ်ႈသီႇဢႃႈ။ ဢၼ်ႁဝ်းၶႃႈလူဝ်ႇၶိုၼ်းႁဵတ်းထႅင်ႈ လဝ်ႈသီႇၼႆႉ မီးဢၼ်လႂ်လႃႇၼႆ ၵမ်းၼႆႉ လဝ်ႈသီႇလႄႈ ၸေးၵႂႃႇမူတ်းၶႃႈၼေႃႈ။ ၵမ်းၼႆႉ မႃးတီႈၵွင်ႈၶႃႈၼေႃႈ၊ မႃးတီႈၵွင်ႈ မႃးတီႈ M4 ၶႃႈၼေႃႈ၊ M4 ၵေႃႈ လႄႇဝႄႇမၢတ်ႈမႃးၼႆႉၵမ်းလဵဝ်၊ ဢဵတ်းသုတ်းၵေႃႈ လႄႇဝႄႇ 4၊ M4 ၵေႃႈ လႄႇဝႄႇ 4။ ဢူဝ်ႇၶေႇ let's go ယၢဝ်း ၵိတ်ႉၼႆႉၼႆႉ ဢူဝ်း มีอะไรให้วะ มีอะไรให้วะ ว้าว ဢဝ်လႄႈၼႃႇ ဢူဝ်း ၶိုၵ်ႉ G O let's go let's go ဢူဝ်ႇၶေႇ ဢူဝ်းႁူဝ်း nice bro nice bro nice bro ႁူဝ်းႁူဝ်း လဝ်ႈသီႇမႂ်း My tan line starts here. ၵႃႈထႅင်ႈ 660 ၶႃႈၼေႃႈ၊ 660 ၼႃႇၶႃႈ။ မႃးတူၺ်းတူၺ်းဝႃႈ ႁဝ်းလႆႈသိုဝ်ႉဢီႈသင်လႆႈၶႃႈၼေႃႈ။ ၵမ်းၼႆႉၵေႃႈ ဢူဝ်ႇၶေႇၵႃႈၶႃႈၼေႃႈ။ 660 ႁဝ်းလႆႈသိုဝ်ႉဝႆႉဢီႈသင်ၼႃႇ၊ ၵူၼ်းပႅတ်ႇၵေႃႈ ႁဝ်းဢဝ်ဢၼ် ႁဝ်းလႆႈသိုဝ်ႉဝႆႉလဝ်ႈဢၼ်ၼၼ်ႉၼႃႇ 80 ဢဝ်ၶႃႈ ဝႆႉတူၺ်းၶႃႈၼေႃႈ၊ ဝႆႉတႅပ်းတတ်းၸႂ်တူၺ်း၊ မီးၶႅမ်ႉတႅပ်းတတ်းၸႂ်ထႅင်ႈ 2 ဝၼ်း။ ဢူဝ်ႇၶေႇ ၵမ်းၼႆႉၵေႃႈ ၵႂႃႇလဵၼ်ႈတူၺ်း ဝႃႈတေမိူၼ်ႁိုဝ်။ မင်္ဂလာပါ MT Gaming ဂျာနီ ကြိုဆိုလိုက်။